မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉ မီးၶၢဝ်ႇမိူင်းၸပၢၼ်ႇ ႁဵတ်းဢွၵ်ႇမုၼ်ၸၢင်းၸဝ်ႈ AI။ မိူဝ်ႈဝၼ်းထီႉ 26 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝတ်ႉၶျူဝ်းရဵၼ်းဢိၼ်း ၸႄႈတွၼ်ႈၵဵဝ်ႇတူဝ်ႇ မိူင်းၸပၢၼ်ႇ ပိုတ်ႇတူဝ်မုၼ်ၸၢင်းၸဝ်ႈ AI မိူဝ်ႈဝၼ်းဢင်းၵၢၼ်း ထီႉ 24 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼႆၶႃႈ။ မုၼ်ၸၢင်းၸဝ်ႈ AI ၼႆႉ ယူႇတီႈၸၼ်ႉၸွမ်ၵဵဝ်ႇတူဝ်ႇ ႁူမ်ႈပႃးတင်းၶွမ်ႇပၼီႇ Theraworx လႄႈတင်းၶွမ်ႇပၼီႇ Xnova ႁူမ်ႈၵၼ်သေၵေႃႈ ၶူင်သၢင်ႈႁဵတ်းဢွၵ်ႇမႃးၼႆၶႃႈဢေႃႈ။ မုၼ်ၸၢင်းၸဝ်ႈ AI ၼႆႉ မီးၸိုဝ်ႈဝႃႈ ပုတ်ႉတႃႇတူၺ်းၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပွၼ်ႈပၼ်ၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈထမ်ႇမ ၵဵဝ်ႇၵပ်းလူၺ်ႈလွင်ႈၶေႃႈသွၼ် ပုတ်ႉထၶမ်းၽြႃးပဵၼ်ၸဝ်ႈၼႆၶႃႈဢေႃႈ။ ပၢႆးလႆႈၼႆၶႃႈ မီးသွင်ၶႃ တူင်ႉၵႂႃႇတူင်ႉမႃးလႆႈၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸၢင်ႈဢုပ်ႇဢူဝ်း ၵဵဝ်ႇၵပ်းလူၺ်ႈလွင်ႈထမ်ႇမ ဝႃႈသင်ဝႃႈႁဵတ်းၸိူင်ႉၼႆလႆႈ သင်ဝႃႈၵူၼ်းဝၢၼ်ႈၵူၼ်းမိူင်း မီးၵႂၢမ်းထၢမ် ၵဵဝ်ႇလူၺ်ႈလွင်ႈထမ်ႇမႁႃႉ ထမ်ႇမသွၼ်ၸႂ်ႁႃႉ သင်ႁႃႉ ၸိူင်ႉၼႆၵေႃႈ တွပ်ႇၵႂၢမ်းထၢမ်လႆႈပႃးထႅင်ႈလူးၵွၼ်ႇ။ တေလႆႈဝႃႈပဵၼ် မုၼ်ၸၢင်းၸဝ်ႈ AI ပႃးဢွၼ်တၢင်းသုတ်း ၼႂ်းလူၵ်ႈလုမ်ႈၾႃႉၼႆၶႃႈဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်ထိုင်ဝႃႈ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉၶႃႈၼေႃႈ ၵေႃႈၸၢင်ႈဢဝ်မုၼ်ၸၢင်းၸဝ်ႈ AI ၼႆႉ မႃးႁေႃးပၼ်ထမ်ႇမႁႃႉ မႃးပၼ်တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈထမ်ႇမ ယဝ်ႉၵေႃႈပၼ်ထမ်ႇမသွၼ်ၸႂ် ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ပိူဝ်ႈတႃႇၸွႆႈလူတ်းယွမ်းလွင်ႈၶွင်ႉၶမ် လွင်ႈဝႃႈမီးသင်ႇၶၸဝ်ႈ ဢမ်ႇၵုမ်ႇထူၼ်ႈ မၢင်တီႈမၢင်တွၼ်ႈၼႆၶႃႈ။ လိူဝ်သေၼၼ်ႉၼႆၵေႃႈ ႁႂ်ႈပေႃးၸၢင်ႈမီးလွင်ႈငၢႆႈလူမ် တွၼ်ႈတႃႇပေႃႈထဝ်ႈမႄႈၵႄႇ ၼႂ်းဢၼႃႇၵၢတ်ႈမိူဝ်းၼႃႈ တီႈဢၼ်လႆႈၸႂ်ထွမ်ႇထမ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ၽူႈၶူၼ်ႉၶႂႃႉၶဝ် မၢင်ၸိူဝ်းတႄႉၵေႃႈ ႁၼ်ထိုင်ဝႃႈ လွင်ႈဢဝ် AI ၶဝ်ႈမႃးၼႂ်းတူင်ႇဝူင်းသႃႇသၼႃႇၼႆႉတႄႉၵေႃႈ မၼ်းဢမ်ႇပႆႇၵိုင်ႇလႅပ်ႈယူႇလႄႈ ၸိူင်ႉၼႆယူႇၶႃႈဢေႃႈ။ မၢင်ၵေႃႉၵေႃႈဝႃႈ ၵိုင်ႇလႅပ်ႈယူႇၼႃႇ မၼ်းပဵၼ်ၵၢပ်ႈပၢၼ်ထႅၵ်ႉၼူဝ်ႇလူဝ်ႇၸီႇ ပဵၼ်ၵၢပ်ႈပၢၼ်မၼ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Today News ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ႁၼ်ထိုင်ဝႃႈ ၸွင်ႇၵိုင်ႇလႅပ်ႈၶႃႈႁႃႉ ပေႃးယဝ်ႉၵေႃႈ သင်ဝႃႈပဵၼ်လႆႈ ၸွင်ႇၶႂ်ႈႁႂ်ႈမီး တီႈၼႂ်းမိူင်းႁဝ်းၶႃႈႁိုဝ်ၼႆၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။